မီးတၢင်းဢၼ်ယွင်ႈယေႃး ၼႃႇမႃႇၸိုဝ်ႈသဵင် ပေႃႈၽြႃးပဵၼ်ၸဝ်ႈ ဢမ်ႇသုတ်းဢမ်ႇသဵင်ႈၼႆတီႈၶႃႈ။ ပီႈၼွင်ႉတင်းလၢႆၶဝ်ဢိူၺ်း မႂ်ႇသုင်ၶႃႈ။ ဢွၼ်တၢင်းသုတ်း ၶႃႈၶႃႈ ၶႂ်ႈၶေႃယွၼ်းတၢင်းၼိမ်တၢင်းလီ ၵႃႈတီႈပေႃႈၽြႃးပဵၼ်ၸဝ်ႈ ဢိၵ်ႇလူၺ်ႈသူးၵျေးၸူးတၢင်းလီမင်ႇၵလႃႇ ဢၼ်မီးၼႂ်းၵႃႈတီႈၽြႃးၸဝ်ႈယေႇသု ၵူႈၸိူဝ်ႉၸိူဝ်ႉၵူႈဢၼ်ဢၼ် ႁႂ်ႈမီးတီႈၼႃႈၵၢၼ်တၢင်းငၢၼ်း ပီႈၼွင်ႉၶႃႈသေၵမ်း၊ ႁႂ်ႈမီးတီႈမုင်းႁေႃႁိူၼ်း ဢဵင်ႇထွင်ႇ ပီႈၼွင်ႉၶႃႈသေၵမ်းၼႆ ဢွၼ်တၢင်းသုတ်း ၶႃႈၶႃႈ ၶႂ်ႈတွင်ႈတၵ်ႉၼုၵ်ႈသၵ်ႉ ယွၼ်းသူးထိုင်ပီႈၼွင်ႉၶႃႈ မီးၸိူင်ႉၼင်ႇၼႆယူႇၶႃႈ။ ပီႈၼွင်ႉၶႃႈ ၽြႃးပဵၼ်ၸဝ်ႈလီမဵတ်ႉၼႃႇ ၵူႈၶိင်ႇၵူႈယၢမ်းၶႃႈ။ ယၢမ်းမိူဝ်ႈလဵဝ် ၵဝ်ၶႃႈမီးတီႈႁိူၼ်းမႄႈၶႃႈ၊ ၵဝ်ၶႃႈမႃးယူႇၸွမ်းမႄႈၶႃႈဢေႃႈ။ မီးဝၼ်းၼိုင်ႈ ၶႃႈၶဝ်ႈတီႈၼႂ်းသူၼ်သေယဝ်ႉလႄႈ ၶႃႈႁၼ်တူၼ်ႈတူၼ်ႈၼိုင်ႈၶႃႈ။ ၶႃႈႁၼ်တူၼ်ႈၼၼ်ႉ ပူၼ်ႉမႃး 6 ပီ ၶႃႈယၢမ်ႈႁူတ်းၼမ်ႉတူၼ်ႈၼႆႉလူး။ ထိုင်ယၢမ်းမိူဝ်ႈလဵဝ် ၶႃႈထၢမ်မႄႈၶႃႈ တူၼ်ႈဢၼ်ၼႆႉ ၸွင်ႇမၢၵ်ႇႁႃႉမႄႈ။ မႄႈၶႃႈဝႃႈ ဢမ်ႇမၢၵ်ႇၵူၺ်းၼႆဝႃႈ။ ထိုင်ယၢမ်းမိူဝ်ႈလဵဝ် မီးႁိုင်တၢၼ်ႇတၢၼ်ႇၼႃႇ ဢမ်ႇမၢၵ်ႇ။ ၵမ်းၼႆႉၶႃႈဝႃႈ ႁဵတ်းသင်လႄႈ သမ်ႉဝႆႉၸိူင်ႉၼႆ မၼ်းဢမ်ႇမၢၵ်ႇၵေႃႈ တႅပ်းပႅတ်ႈလေႃႇ ၽၢၼ်းပႅတ်ႈလေႃႇ သႂ်ႇၾႆးႁဵတ်းလူလေႃႇ ၶႃႈဝႃႈၼႆ မႄႈၶႃႈၼၼ်ႉၶႃႈဢေႃႈ။ မႄႈၶႃႈဝႃႈ ၸိူင်ႉၼႆၵေႃႈ ဝႆႉပီၼိုင်ႈၵွၼ်ႇၼႄႇ ထႅင်ႈပီၼိုင်ႈၵွၼ်ႇၼႄႇ။ ပေႃးမၼ်းဢမ်ႇမၢၵ်ႇၼႆၵေႃႈ ဢီႈမႄႈတေဢဝ်ၽုၼ်ႇႁေလႄႈ သႂ်ႇတီႈၵဝ်ႉမၼ်း တေၶုတ်းၶုမ်သေယဝ်ႉလႄႈ တေႁူတ်းၼမ်ႉမၼ်း ယိင်ႈၶႄႈပီတေမႃး တေမၢၵ်ႇယူႇ။ ပေႃးဢမ်ႇမၢၵ်ႇၵေႃႈ တႅပ်းပႅတ်ႈလႄႈ မၼ်းဝႃႈၼႆၶႃႈဢေႃႈ။ ၵမ်းၼႆႉ ၶႃႈၶုၵ်းၸႂ်လႆႈ ၵႂၢမ်းၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ၵႃႈတီႈၼႂ်းၶရိတ်ႉယၢၼ်ႇၸဝ်ႈလုၵႃႇ ၼႃႈလူင် 13 ၼႃႈဢွၼ်ႇ 6 ထိုင် 9 ၼႆၶႃႈဢေႃႈ။ ဢေႃႈ ပီႈၼွင်ႉႁဝ်းၶႃႈ ႁဝ်းၶႃႈႁဵတ်းသင်သေဢမ်ႇဝႃႈ ႁဝ်းၶႃႈ ၽြႃးပဵၼ်ၸဝ်ႈ လၢတ်ႈတေႃႇႁဝ်းၶႃႈဢေႃႈ။ ႁဝ်းၶႃႈ ထွမ်ႇငိၼ်း ထွမ်ႇၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈလၢတ်ႈတေႃႇႁဝ်းၶႃႈ။ ႁဝ်းၶႃႈႁဵတ်းသင် ႁဝ်းၶႃႈႁၼ်ႁိမ်းႁွမ်းႁဝ်းၶႃႈၵေႃႈ ၽြႃးပဵၼ်ၸဝ်ႈလၢတ်ႈတေႃႇႁဝ်းၶႃႈဢေႃႈ။ မိူဝ်ႈဢၼ်ၶႃႈလႆႈငိၼ်းသဵင်ၵႂၢမ်း မႄႈၶႃႈလၢတ်ႈဝႃႈ ႁႆႈ ပေႃးမၼ်းဢမ်ႇမၢၵ်ႇၵေႃႈ ပီတေမႃးတႅပ်းပႅတ်ႈလႄႈ ၶႃႈလႆႈငိၼ်းသဵင်ၸိူင်ႉၼၼ်ၼၼ်ႉသင် ၶႃႈၶုၵ်းၸႂ်လႆႈ ၵႂၢမ်းၸဝ်ႈယေႇသုၶႃႈဢေႃႈ။ မိူဝ်ႈႁဝ်းၶႃႈတူၺ်း ၵႃႈတီႈၼႂ်း ၶရိတ်ႉယၢၼ်ႇၸဝ်ႈလုၵႃႇ ၵႃႈၼႃႈလူင် 13 ၵႃႈၼႃႈဢွၼ်ႇ 6 ထိုင် 9 ၼၼ်ႉ ၸဝ်ႈယေႇသု ဝႃႈလွင်ႈဢုပမႃႇ ၵူၼ်းမီးသူၼ်ၵေႃႉၼိုင်ႈၶႃႈဢေႃႈ။ ၵူၼ်းၵေႃႉၼိုင်ႈ မၼ်းမီးတူၼ်ႈမၢၵ်ႇလိူဝ်ႇသၢင်းၽေႃးတူၼ်ႈၼိုင်ႈ ၵႃႈတီႈၼႂ်းသူၼ်မၼ်းၶႃႈ။ မိူဝ်ႈဢၼ်မၼ်းမႃးတီႈၼႂ်းသူၼ်မၼ်း မၼ်းမႃးႁႃမၢၵ်ႇၼၼ်ႉ တီႈတူၼ်ႈမၢၵ်ႇလိူဝ်ႇသၢင်းၽေႃးၼၼ်ႉ ဢမ်ႇႁၼ်မၢၵ်ႇသေဢၼ်ၶႃႈ သေႁူၺ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းလၢတ်ႈၵႃႈတီႈ ၵူၼ်းပႂ်ႉသူၼ်မၼ်းၶႃႈ ၵဝ်မႃး 3 ပီ တဵမ်တဵမ်ယဝ်ႉ ဢမ်ႇလႆႈႁၼ်မၢၵ်ႇ ဢမ်ႇလႆႈႁၼ်ႁူင်းမၼ်း ဢမ်ႇလႆႈႁၼ်သေႁူၺ်ႇ။ ၵွပ်ႈပိူဝ်ႈၼၼ်လႄႈ တႅပ်းပႅတ်ႈလေႃႇ တူၼ်ႈမၢၵ်ႇလိူဝ်ႇသၢင်းၽေႃးၼႆႉ တူၼ်ႈၼႆႉတႅပ်းပႅတ်ႈလေႃႇ ႁႂ်ႈမၼ်းႁူၵ်းသူၼ်ႁဵတ်းသင် ႁႂ်ႈမၼ်းၶႂ်ႈဝႃႈၵႂၢမ်းမၼ်းဝႃႈ သၢၼ်ႇၵုင်ႇမီႇလႄႈႁဵတ်းသင် ပေႃးဝႃႈဢမ်ႇမၢၵ်ႇၼၼ်ႉ တႅပ်းပႅတ်ႈလေႃႇ မၼ်းဝႃႈၵႃႈတီႈၵူၼ်းပႂ်ႉသူၼ်ၼၼ်ႉၶႃႈဢေႃႈ။ ၸဝ်ႈသူၼ်ၼႆႉ မႃးႁႃမၢၵ်ႇသေတႃႉၵေႃႈ ၵွပ်ႈပိူဝ်ႈဢမ်ႇႁၼ်မၢၵ်ႇလႄႈ မၼ်းၶႂ်ႈတႅပ်းသႂ်ႇၾႆးၶႃႈ။ ၵူၺ်းၵႃႈၼႃႇ ၵူၼ်းပႂ်ႉသူၼ်ၼၼ်ႉ မၼ်းဝႃႈၵႃႈတီႈၸဝ်ႈသူၼ်ၼၼ်ႉ ၸိူင်ႉၼင်ႇႁိုဝ် ၸဝ်ႈႁဝ်း ယႃႇမၼ်းၵွၼ်ႇလႄႈ ဝႆႉမၼ်းၵွၼ်ႇၼႄႇ။ ပီၼႆႉ ၶႃႈတေၶုတ်း တၢင်းႁိမ်းၽင်ႇ တၢင်းႁိမ်းႁၢၵ်ႈမၼ်းသေလႄႈ ၶႃႈတေသႂ်ႇၽုၼ်ႇထႅင်ႈ ၶႃႈတေလုမ်းလႃးထႅင်ႈ ယိင်ႈၶႄႈပီတေမႃး တေမၢၵ်ႇၶႃႈယူဝ်ႉ။ ပေႃးဢမ်ႇမၢၵ်ႇၼၼ်ႉၸိုင် ၽၢၼ်းပႅတ်ႈသေၵမ်း။ မၼ်းလၢတ်ႈၵႃႈတီႈၸဝ်ႈသူၼ်ၼၼ်ႉၶႃႈဢေႃႈ။ ၵူၼ်းပႂ်ႉသူၼ်ၼႆႉ ၶႂ်ႈလုမ်းလႃးတူၼ်ႈမၢၵ်ႇ ဢၼ်ဢမ်ႇမၢၵ်ႇၼၼ်ႉၶႃႈ။ ၸဝ်ႈသႃႇလမ်ႇတေဝႃႈဝႆႉ ၵေႃႉဢၼ်ဢမ်ႇၸွမ်းဢမ်ႇၵႂႃႇ ၼႂ်းသဵၼ်ႈတၢင်းၶဝ်ၸိူဝ်းဢၼ်ဢမ်ႇတြႃးတိုၵ်းယူင်းၼၼ်ႉ ၸူဝ်းဢဝ်၊ ဢမ်ႇၸုၵ်းဢမ်ႇသဝ်း ၼႂ်းသဵၼ်ႈတၢင်းၶဝ်ၸိူဝ်းဢၼ်ႁၢႆႉဢၼ်မိူၵ်ႈ၊ ဢမ်ႇယူႇၼႂ်းတီႈၼင်ႈၶဝ်ၸိူဝ်းဢၼ်ႁဵတ်းဢမ်ႇၼပ်ႉဢမ်ႇၶၢၼ်းၼၼ်ႉလႄႈ မူၼ်ႈပျေႃႇယူႇၼႂ်းတြႃးထႃႇဝရႃႉၽြႃးယူႇသေယဝ်ႉ ၶုၵ်းၸႂ်လႆႈၶႆႈၸႂ်ထူပ်းတြႃးၸဝ်ႈယူႇ ၵူႈမိုဝ်ႉၵူႈဝၼ်း ဢမ်ႇထၢတ်ႇၼၼ်ႉ မီးမင်ႇၵလႃႇဢေႃႈ။ မၼ်းၼၼ်ႉ မိူၼ်ၸိူင်ႉၼင်ႇတူၼ်ႈဢၼ်ပုၵ်ႇသွမ်ႈ ၵႃႈႁိမ်းၼမ်ႉႁွင်ႈၼမ်ႉၵႄးလႄႈ ၸၢင်ႈမၢၵ်ႇမၢၵ်ႇမၼ်း ၼႂ်းမိူဝ်ႈဢၼ်ၶိင်ႇမၼ်းထိုင်မႃးၼၼ်ႉလႄႈ မၼ်းဢမ်ႇၸၢင်ႈႁဵဝ်ႇၸၢင်ႈၸွပ်ႈၼၼ်ႉဢေႃႈ။ ပီႈၼွင်ႉၶဝ်ၶႃႈ ၵေႃႉဢၼ်ဢမ်ႇၸွမ်းဢမ်ႇၵႂႃႇ ၼႂ်းသဵၼ်ႈတၢင်းဢၼ်ဢမ်ႇတြႃး သမ်ႉယူႇမူၼ်ႈပျေႃႇယူႇၼႂ်းဝတ်ႉတြႃး ၶုၵ်းၸႂ်လႆႈၶႆႈၸႂ်ထူပ်းတြႃးယူႇ ၵူႈမိုဝ်ႉၵူႈဝၼ်းၼႆႉ မီးမင်ႇၵလႃႇ။ မၼ်းၼၼ်ႉ မိူၼ်ၸိူင်ႉၼင်ႇတူၼ်ႈဢၼ်ပုၵ်ႇသွမ်ႈ မီးတီႈႁိမ်းၼမ်ႉႁွမ်ၼမ်ႉၵႄးလႄႈ ထိုင်ၶိင်ႇမၢၵ်ႇမၼ်းၼၼ်ႉၸိုင် မၼ်းလူဝ်ႇမၢၵ်ႇၶႃႈဝႃႈ။ ဢၼ်ၼႆႉ ၸဝ်ႈတႃႇဝိတ်ႈ တႅမ်ႈဝႆႉၶႃႈဢေႃႈ။ ပေႃးႁဝ်းဝႃႈ ၼိယႃႇမ လေႃးၵၼႆႉၵေႃႈ ၸႂ်ႈၶႃႈ။ တူၼ်ႈမႆႉဢၼ်မီးႁိမ်းၽင်ႇ တူၼ်ႈမႆႉဢၼ်လႆႈၼမ်ႉ ယူႇသေႇသေႇၼၼ်ႉၸိုင် မၼ်းထိုင်ၶိင်ႇထိုင်ၶၢဝ်းမၼ်းၼႆႉ မၼ်းမၢၵ်ႇၶႃႈ။ ႁဝ်းၶႃႈတူၺ်းၼႂ်းဢသၢၵ်ႈတၢင်းႁဝ်းၶႃႈၼၼ်ႉ ႁဝ်းၶႃႈပဵၼ်ၶရိတ်ႉယၢၼ်ႇမႃးယဝ်ႉၶႃႈ။ ႁဝ်းၶႃႈထွမ်ႇၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ႁဝ်းၶႃႈဢဝ်ၼမ်ႉ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ယူႇၵူႈမိူဝ်ႈၵူႈဝၼ်း ၵူႈပတ်ႉၵူႈသိၼ် ႁဝ်းၶႃႈ ၸွင်ႇမၢၵ်ႇမႃးယူႇၶႃႈႁိုဝ်။ ပေႃးဢမ်ႇမၢၵ်ႇၼၼ်ႉၸိုင် မိူၼ်ၸိူင်ႉၼင်ႇ ၸဝ်ႈသူၼ်ဝႃႈတီႈၵူၼ်းပႂ်ႉသူၼ်ၼၼ်ႉ ထႅမ်ပႅတ်ႈဝႃႈ။ ၵူၺ်းၵႃႈၼႃႇ ၵူၼ်းပႂ်ႉသူၼ်ၼၼ်ႉ မီးမဵတ်ႉတႃႇၸေႇတၼႃႇၵႃႈတီႈၼိူဝ် တူၼ်ႈမၢၵ်ႇဢၼ်မၢၵ်ႇမႃႇ ဢၼ်မႃႇမၢၵ်ႇတူဝ်ၼၼ်ႉ မၼ်းၶႂ်ႈလုမ်းလႃးထႅင်ႈပီၼိုင်ႈဢႃႈ။ ၸဝ်ႈသူၼ်ၼၼ်ႉ မၼ်းၶႂ်ႈလႆႈမၢၵ်ႇမၼ်းဢီႈသင်။ ႁဝ်းၶႃႈၼႆႉပဵၼ်ၵေႃႉဢၼ်မိူၼ်ၸိူင်ႉၼင်ႇတူၼ်ႈ မၢၵ်ႇၶႃႈဢေႃႈ။ တူၼ်ႈမၢၵ်ႇ ႁဝ်းၶႃႈဢမ်ႇမၢၵ်ႇတူဝ်ၼၼ်ႉ ႁဝ်းၶႃႈမီးၵွပ်ႈပိူဝ်ႈသင်လႄႈ ႁဝ်းၶႃႈဢမ်ႇမၢၵ်ႇ ႁဝ်းၶႃႈလူဝ်ႇလႆႈၼွမ်ႇတႃႉ။ ယဝ်ႉၵေႃႈ မၢၵ်ႇဢၼ်ၸဝ်ႈႁဝ်းၶႂ်ႈလႆႈၼၼ်ႉၸိုင် ပဵၼ်မၢၵ်ႇသင်ၶႃႈ။ ပေႃးၶႃႈတူၺ်းၵႃႈတီႈၼႂ်း ၵလႃႇတိ ၵၼ်ႇလူင် 5 ႁဝ်းၶႃႈတေလႆႈႁၼ်မၢၵ်ႇဝိၺိၺ်ႇၵဝ်ႈႁူၺ်ႇၶႃႈဢေႃႈ။ မၢၵ်ႇဝိၺိၺ်ႇၵဝ်ႈႁူၺ်ႇၼႆႉ ပဵၼ်သင်ၵူၺ်းၵူၺ်း ပဵၼ်ဢၼ်ႁၵ်ႉပႅင်းၶႃႈ။ ၼမ်ႇပၢတ်ႈၶေႃႈၼႃႇ ႁူၺ်ႇၼမ်ႇပၢတ်ႈ 1 ၼႆႉ ပဵၼ်ႁူၺ်ႇမၢၵ်ႇတၢင်းႁၵ်ႉပႅင်းၶႃႈ။ ႁဝ်းၶႃႈတူၺ်းၼႂ်းႁိူၼ်းႁဝ်း မုင်ႉႁေႃႁိူၼ်းႁဝ်း ၸွင်ႇမီးတၢင်းႁၵ်ႉပႅင်းၶႃႈ။ ပေႃႈလႄႈမႄႈ ပေႃႈမႄႈလႄႈလုၵ်ႈလၢင်း ၼႂ်းမုင်ႉႁေႃႁိူၼ်းႁဝ်း ၸွင်ႇမီးတၢင်းႁၵ်ႉပႅင်းၶႃႈ။ ယဝ်ႉၵေႃႈ မၢၵ်ႇၼမ်ႇပၢတ်ႈ 2 ၼႆႉ ပဵၼ်တၢင်းဢၼ်သိူဝ်းပျေႃႇ ၼႂ်းႁေႃႁိူၼ်းႁဝ်းၶႃႈ။ တၢင်းမူၼ်ႈတၢင်းသိူဝ်း ၸွင်ႇတေမီးၶႃႈႁိုဝ်။ တၢင်းၼိမ်သိမ်ႇ တၢင်းဢၼ်ၸႂ်ယႂ်ႇၸႂ်ယၢဝ်း ၶေႃႈၼမ်ႇပၢတ်ႈ 5 တၢင်းဢၼ်ႁဵတ်းၵျေးၸူး။ ႁူၺ်ႇၼမ်ႇပၢတ်ႈ 6 ၼႆႉ ပဵၼ်တၢင်းဢၼ်လီမျၢတ်ႈ။ ႁူၺ်ႇၼမ်ႇပၢတ်ႈ 7 ၼႆႉ တၢင်းဢၼ်ယုမ်ႇမၢတ်ႈ။ ပီႈၼွင်ႉၶဝ်ၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ တႃႇတေယုမ်ႇၵၼ် ၶႂ်ႈၶႄမႃးၶႃႈဢေႃႈ။ ၼမ်ႇပၢတ်ႈ 8 ၼႆႉၸိုင် တၢင်းဢၼ်မီးၸႂ်ၼိမ်သိမ်ႇ ဢူၼ်ႈဢွၼ်ႇၶျႃႉတႅမ်ႇၶႃႈဝႃႈ။ ၼမ်ႇပၢတ်ႈ 9 ၼႆႉ ႁူၺ်ႇၼမ်ႇပၢတ်ႈ 9 ၼႆႉ တၢင်းဢၼ်ၶျုၵ်ႈထိင်း ၵႃႇမၵုင်ႇ တူဝ်ၸဝ်ႈၵဝ်ႇၶႃႈ။ ဢၼ်ၼႆႉၵေႃႈ ပဵၼ်ဢယေးယႂ်ႇ ပုၼ်ႈတႃႇၵူၼ်းႁဝ်းၶႃႈ ဢသၢၵ်ႈလိပ်းယူႇ တႃႇတေထုၵ်ႇၶျုၵ်ႈထိင်း ၵႃႇမၵုင်ႇ တူဝ်ၸဝ်ႈၵဝ်ႇၼၼ်ႉၸိုင် ပဵၼ်တၢင်းဢၼ်ယၢပ်ႇၽိုတ်ႇယူႇၶႃႈဢေႃႈ။ ဢမ်ႇၶႂ်ႈႁဵတ်းယူႇ ၵူၺ်းၵႃႈၼႃႇ သႃႇတိပၵတိၼႆႉ ၶႂ်ႈႁဵတ်းၵႂႃႇၶႃႈ။ ဢမ်ႇၶႂ်ႈၵိၼ်သေယူႇသေတႃႉၵေႃႈ ဢၼ်ၼႆႉဢမ်ႇလီ ပေႃႈၵေႃႈဝႃႈဢမ်ႇလီ ပီႈၼွင်ႉၵေႃႈဝႃႈဢမ်ႇလီ ၽြႃးပဵၼ်ၸဝ်ႈၵေႃႈဝႃႈဢမ်ႇၸိူၵ်ႈၼၼ်ႉၸိုင် ႁဝ်းၶႃႈ ၵွပ်ႈပိူဝ်ႈမီးသႃႇတိပၵတိလႄႈ ဢမ်ႇၸၢင်ႈထုၵ်ႇထိင်းလႆႈလႄႈ ပဵၼ်ၵႂႃႇ ဢသၢၵ်ႈတၢင်းႁဝ်းၶႃႈ ဢမ်ႇႁၢင်ႈလီႁၢင်ႈငၢမ်းၵေႃႈမီးၶႃႈ။ ဢၼ်ၼႆႉၵေႃႈဝႃႈ ၸဝ်ႈၽြႃး ဢၼ်ဝႃႈၸဝ်ႈသူၼ်ၼႆႉ ၶႂ်ႈလႆႈမၢၵ်ႇ ဢၼ်ၶျုၵ်ႈထိင်း ၵႃႇမၵုင်ႇ တူဝ်ၸဝ်ႈၵဝ်ႇၶႃႈ။ ပီႈၼွင်ႉၶႃႈ ဢၼ်မၢၵ်ႇၵဝ်ႈႁူၺ်ႇ ဢၼ်ဝိၺိၺ်ႇပၵတိ မၢၵ်ႇၵဝ်ႈႁူၺ်ႇၼႆႉ ၸွင်ႇမီးတီႈၼႂ်းတူဝ်ႁဝ်းၶႃႈ၊ ၸွင်ႇမီးၵႃႈတီႈၼႂ်းဢသၢၵ်ႈတၢင်းႁဝ်းၶႃႈ၊ ၸွင်ႇမီးၵႃႈတီႈၼႂ်းႁေႃႁိူၼ်းႁဝ်းၶႃႈ။ ႁဝ်းၶႃႈထုၵ်ႇလီ ၸိၼ်းၸႃး ဝူၼ်ႉထိုင်တူၺ်းၶႃႈ။ ၵွပ်ႈပိူဝ်ႈသင် ႁဝ်းၶႃႈပဵၼ်တူၼ်ႈမၢၵ်ႇၼၼ်ႉၼႃႇ၊ ၸဝ်ႈမၢၵ်ႇၼၼ်ႉ ၶႂ်ႈႁႂ်ႈႁဝ်းၶႃႈ ဢွၵ်ႇမၢၵ်ႇၽႃႈဢေႃႈ။ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၵေႃႈ ႁဝ်းၶႃႈၵေႃႈ လႆႈထွမ်ႇယူႇ ၵူႈဝၼ်း ၵူႈပတ်ႉ ၵူႈသိၼ်ယူႇသေတႃႉၵေႃႈ ပေႃးၶႃႈဢမ်ႇမၢၵ်ႇမႃးၼၼ်ႉၸိုင် ၸဝ်ႈမၼ်း တေတႅပ်းပႅတ်ႈၶႃႈဝႃႈ။ တီႈၼႂ်းသမ်ႇမႃႇၵျၢမ်းၼႆႉၵေႃႈမီးၶႃႈ။ ၵူၼ်း ပေႃးဝႃႈယူႇၼႂ်းၸဝ်ႈၶရိၸ်ႈၸိုင် တေပဵၼ်ဢၼ်မႂ်ႇၶႃႈ။ ပေႃးဝႃႈပဵၼ်ဢၼ်မႂ်ႇၼႆၵေႃႈ မၼ်းၵေႃႈတေပဵၼ်မၢၵ်ႇမၢၵ်ႇမႃးၶႃႈဢေႃႈ။ ႁဝ်းၶႃႈယူႇပီႈၼႂ်းၸဝ်ႈၶရိၸ်ႈတႄႉတႄႉၶႃႈႁႃႉ။ ႁဝ်းၶႃႈလူး ၸွင်ႇမၢၵ်ႇမႃးတႄႉတႄႉၶႃႈႁႃႉ။ ႁဝ်းၶႃႈလႆႈၼမ်ႉ ဢၼ်ဝႃႈ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ယူႇၵူႈၶိင်ႇၵူႈယၢမ်းယူႇ။ ႁဝ်းၶႃႈၼႆႉ ယူႇၼႂ်းဝၢၼ်ႈၶရိတ်ႉယၢၼ်ႇႁဝ်းၶႃႈ၊ ႁဝ်းၶႃႈၼႆႉ လႆႈယူႇတီႈၼမ်ႉၵႄး ယူႇသေတႃႉၵေႃႈ ၸွင်ႇမၢၵ်ႇယူႇၶႃႈႁႃႉ။ ႁဝ်းၶႃႈ ၸိၼ်းၸႃးတူဝ်ၸဝ်ႈၵဝ်ႇသေယဝ်ႉလႄႈ ပေႃးဝႃႈဢမ်ႇမၢၵ်ႇၼၼ်ႉၼၼ်ႉၸိုင် ႁႂ်ႈလႆႈၼွင်ႇတႃႉသေယဝ်ႉ။ ဢူဝ်ႈ ၵဝ်တင်းလူဝ်ႇမၢၵ်ႇ ၵဝ်ႁူၺ်ႇၼႆႉ ဢေႈ မၢၵ်ႇသင်ၵဝ် တီႈႁိူၼ်းၵဝ်ဢမ်ႇမီးဢေႈ၊ မၢၵ်ႇသင်တီႈၼႂ်းဢသၢၵ်ႈတၢင်းၵဝ်ဢမ်ႇမီးဢေႈ။ မၢၵ်ႇတၢင်းႁၵ်ႉမႅတ်ႉတႃႇ မၢၵ်ႇဢၼ်သိူဝ်းပျေႃႇ မၢၵ်ႇတၢင်းၼိမ်မႃး မၢၵ်ႇၸႂ်ယႂ်ႇၸႂ်ယႂ်ႇ မၢၵ်ႇဢၼ်တၢင်းႁဵတ်းၵျေးၸူး မၢၵ်ႇဢၼ်လီမျၢတ်ႈႁႃႉ၊ မၢၵ်ႇဢၼ်တၢင်းယုမ်ႇမၢတ်ႈႁႃႉ၊ မၢၵ်ႇဢၼ်တၢင်းၶျႃႉတႅမ်ႇဢုတ်ႉဢွၼ်ႇ လိူဝ်သေပိူၼ်ႈၼၼ်ႉ မၢၵ်ႇၼဝ်ႈသူင်းဢၼ်ဝႃႈၼႆႉ မၢၵ်ႇတၢင်းၶျုၵ်ႈထိင်း ၵႃႇမၵုင်ႇ မၢၵ်ႇသုၵ်ႈထိမ်းတူဝ်ၸဝ်ႈၵဝ်ႇ။ မၢၵ်ႇၵႃႈႁူၺ်ႇၼႆႉ တီႈၼႆႈ ႁဝ်းၶႃႈၸွင်ႇမီးၶႃႈ။ ပေႃးဝႃႈဢမ်ႇမီးၼၼ်ႉၸိုင် ႁဝ်းၶႃႈတေလႆႈၺႃးၸဝ်ႈသူၼ်တႅပ်းပႅတ်ႈ ႁဝ်းၶႃႈလႆႈႁူႉလႆႈႁၼ်ၵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈလႆႈထွမ်ႇၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၵေႃႈ ၸဝ်ႈၽြႃးပဵၼ်ၸဝ်ႈလၢတ်ႈတေႃႇႁဝ်းၶႃႈ။ ႁဝ်းၶႃႈလႆႈႁၼ်တူၼ်ႈမႆႉတူၼ်ႈယိူဝ်ႈ ဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်းႁဵတ်းပဵၼ်ၵေႃႈ ၽြႃးပဵၼ်ၸဝ်ႈလၢတ်ႈတေႃႇႁဝ်းၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈလႆႈငိၼ်းထွမ်ႇၵႂႃႇ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉၸိုင် ပေႃးယင်းဢမ်ႇမၢၵ်ႇၸိုင် ပေႃးယင်းဢမ်ႇမၢၵ်ႇၼႆ ၸဝ်ႈသူၼ် တီႈႁႂ်ႈၵူၼ်းပႂ်ႉသူၼ်ၼႆႉ ဢၼ်ပဵၼ်ဝႃႈ ၸဝ်ႈယေႇသု ဢၼ်ပဵၼ်ဝႃႈ ဝိၺိၺ်ႇမူတ်းၸၢင်ႇၸဝ်ႈၼႆႉ တေတႅပ်းဝႃႈ ပီႈၼွင်ႉႁဝ်းၶႃႈ။ ယၢမ်းမိူဝ်ႈလဵဝ် ႁဝ်းၶႃႈလႆႈ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ႁဝ်းၶႃႈလႆႈၽုၼ်ႇ ဢၼ်လီ တီႈပုၼ်ႈတႃႇႁဝ်းၶႃႈ ဢသၢၵ်ႈတၢင်းႁဝ်းၶႃႈၼၼ်ႉၸိုင် ႁဝ်းၶႃႈမၢၵ်ႇမၢၵ်ႇၵၼ်ၵၼ်သေၵမ်း။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းၼိမ်တၢင်းလီၵႃႈတီႈပီႈၼွင်ႉၶႃႈ တႃႇသေႇဢမ်ႇတႃႇသေၵမ်းလူၺ်ႈၶႃႈ။ ဢႃႇမဵၼ်ၶႃႈ။